ဢၼ်ၼႆႉပဵၼ်ဝီႇတီႇဢူဝ်ႇဢၼ်ထီႉသွင်ၼႃႈၼွင်ႉၼႃႈ။ မၢၵ်ႇၵႅဝ်ႈဢမ်ႇလီ တႂ်ဢမ်ႇလီၼႆၶႃႈၼေႃႈ။ ပေႃးဝႃႈၵူဝ်မၼ်းလိူဝ်ၸႂ်ၼၼ်ႉ ပေႃးဝႃႈၵူဝ်မၼ်းသဵင်ႈငိုၼ်းၼမ်ၼၼ်ႉထႅင်ႈၼႆၶႃႈၼေႃႈ ႁၢမ်ႈၵိၼ်ၸိူဝ်းၼႆႉဝႆႉသေၵွၼ်ႇ။ ပေႃးဝႃႈမၼ်းႁၢႆယဝ်ႉၼႆ ၵွႆႈၵိၼ်ၶိုၼ်းၼႆၶႃႈၼေႃႈ။ ၵူၼ်းတီႈပဵၼ်တႂ်ဢမ်ႇလီ ပဵၼ်မၢၵ်ႇၵႅဝ်ႈဢမ်ႇလီ တီႈတႄႉတႄႉမၼ်းပဵၼ်သင် ၸွင်ႇႁူႉၶႃႈ။ ၵွပ်ႈဝႃႈၶဝ်ၸိူဝ်းၼၼ်ႉ ၵိၼ်ယႃႈသီႇယွမ်ႇမႃးၼမ်ၼႃႇ ပူၼ်ႉတီႈလႄႈ မၼ်းပဵၼ်ၵႂႃႇၶႃႈၼေႃႈ။ သတိဝႆႉၶႃႈ ပေႃႈၶဝ်မႄႈၽႂ် လႄႈ ဢၼ်ၵိၼ်ယႃႈသီႇယွမ်ႇဝႆႉၼမ်ၼႃႇ ပူၼ်ႉတီႈယူႇတႃႇသေႇၼၼ်ႉၶႃႈၼေႃႈ။ မိူၼ်ၸိူင်ႉ ၵိၼ်ယႃႈသီႇယွမ်ႇယူႇတႃႇသေႇၼၼ်ႉ မၼ်းမီးယၢင်ႇလၢႆလၢႆ။ ၼိုင်ႈ ၵူၼ်းတီႈပဵၼ်လိူတ်ႈၶိုၼ်ႈ၊ သွင် ၵူၼ်းပဵၼ်ႁူဝ်ၶဝ်ႇၸဵပ်း၊ သၢမ် ၵူၼ်းတီႈပဵၼ်ယေႃးၵႃႇလၢႆလၢႆမဵဝ်း တီႈဢၼ်သီႇယွမ်ႇယႃႈဢမ်ႇလႆႈၼၼ်ႉၼေႃႈ တီႈဢၼ်တွင်ႉပၢၼ်ႇမၼ်းတိၵ်းတိၵ်းၼၼ်ႉ ဢၼ်ၼႆႉႁူႉယူႇ ၵေႃႉလႂ်ၵေႃႉၼၼ်ႉ ႁူႉၵွႆးၽႂ်ၵွႆးမၼ်း။ ဢၼ်ၼႆႉၶႃႈၼေႃႈ ႁဝ်းတေလႆႈပိၼ်ႇလွၵ်းလၢႆးမႃးၵိၼ်ယႃႈ ႁၢၵ်ႈမႆႉႁၢၵ်ႈတွၵ်ႇတႅၼ်းၶႃႈၼေႃႈ။ ဢေႃႈၶႃႈ သတိဝႆႉၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ပဵၼ်မၢၵ်ႇၽိူင်း မၢၵ်ႇၽိူင်းသူမ်ႈၶႃႈၼေႃႈ။ မၢၵ်ႇၽိူင်းၸဵမ်တႄႉ ဢမ်ႇလႆႈ ဢမ်ႇလၢတ်ႈပႃးၶႃႈၼေႃႈ။ မၢၵ်ႇၽိူင်းသူမ်ႈ ၶိုင်ၵမ်ႈၼမ် မီးမၢၵ်ႇၽိူင်းဢၼ်သူမ်ႈသူမ်ႈဝႆႉၶႃႈၼေႃႈ။ ၶေႃႈထီႉသွင် ပဵၼ်မၢၵ်ႇပိူၵ်ႇၼၢမ်ႁႃႉ မၢၵ်ႇထူႇလဵၼ်းၶႃႈၼေႃႈ ပဵၼ်မၢၵ်ႇထူႇလဵၼ်း။ ၶေႃႈထီႉသၢမ် မၢၵ်ႇၸွၵ်းၶႃႈ မၢၵ်ႇသူမ်ႈၼေႃႈ။ ၶေႃႈထီႉသီႇ ပဵၼ်မၢၵ်ႇယေႃးၶႃႈၼေႃႈ။ ၶေႃႈထီႉႁႃႈ ပဵၼ်ၵူၺ်ႈယၢၵ်ႈၶႅင်ႇၶႃႈ။ ၶေႃႈထီႉႁူၵ်း ပဵၼ်မၢၵ်ႇမူင်ႈသုၵ်းၶႃႈၼေႃႈ။ ပဵၼ်ဢၼ်လီဢၼ်ဝၢၼ်လၢႆလၢႆ ဢူတ်းဝႆႉၵွၼ်ႇၶႃႈၼေႃႈ။ ဢပႃႇႁဝ်းၶဝ် လုင်းလုင်းႁဝ်းၶဝ် ၵေႃႉလႂ်မၢၵ်ႇၵႅဝ်ႈဢမ်ႇလီ တႂ်ဢမ်ႇလီ ၸိူဝ်းၼႆႉၼႆႉ ဢူတ်းဝႆႉၵွၼ်ႇၶႃႈၼေႃႈ။ ဢဝ် ၵမ်းၼႆႉ ပေႃးဝႃႈပဵၼ်ယဝ်ႉၸိူင်ႉၼႆ ႁႂ်ႈတေႁဵတ်းၸိူင်ႉႁိုဝ်ၶႃႈလႃႇၼႆ ၸႂ်ႉဢဝ်ယႃႈသမုၼ်ၽႆး ယႃႈႁၢၵ်ႈမႆႉႁၢၵ်ႈတွၵ်ႇ ယႃႈႁႂ်ႈၵွၼ်ႇၶႃႈၼေႃႈ။ မိူဝ်ႈဢၼ်မၼ်းပႆႇပဵၼ်ယၢင်ႇယေႃးၵႃႇတႂ် မၢၵ်ႇၵႅဝ်ႈဢမ်ႇပႆႇၵွႆၼၼ်ႉၼေႃႈ ၽႂ်လႂ်ႁူႉတူဝ်ဝႃႈ ၵိၼ်ယႃႈသီႇယွမ်ႇၼမ်ၼႃႇ ပူၼ်ႉတီႈယဝ်ႉၼႆ ႁႂ်ႈၸဝ်ႈၸၢႆးလၢင်ႉပၼ်ဝႆးဝႆးၶႃႈၼေႃႈ။ ဢၼ်တူဝ်တီႈၵႂႃႇလၢင်ႉပၼ် ၼႂ်းတွင်ႉၼႂ်းလမ်းသႆႈႁဝ်းၼၼ်ႉ ပဵၼ်မီးသင်ၶႃႈၼႆ မၢႆၼိုင်ႈလႄႈ မၢႆသွင်ၼႆၶႃႈၼေႃႈ။ ဢဝ်တွႆႇၵၼ်ၶႅၼ်းလီၶႃႈၼေႃႈ။ မၢႆၼိုင်ႈ ၵႃႈၶၼ်သုင် မၢႆသွင် ပဵၼ်ဢၼ်ၵႃႈၶၼ်သုင်ၶႃႈၼေႃႈ။ လီမိူၼ်ၵၼ်တင်းသွင်တူဝ်ၶႃႈ ပီႈပီႈႁဝ်းၶဝ် ပႃႈပႃႈႁဝ်းၶဝ်ၶႃႈၼေႃႈ။ ဢၼ်ၼႆႉပဵၼ်တီႈ ယႃႇပေပွႆႇႁႂ်ႈတႂ်ၵွႆ ႁႂ်ႈၵွႆၵႂႃႇယႃၶႃႈၼေႃႈ။ ပေႃးလႆႈၵိၼ်ယႃႈသီႇယွမ်ႇၼမ်ၼႆၵေႃႈ ႁႂ်ႈလၢင်ႉႁႂ်ႈတၢင်ႇ ပေႃးဝႃႈပဵၼ်ယေႃးၵႃႇ ဢၼ်တီႈမိူၼ်ၸိူင်ႉ ၵူၼ်းပဵၼ်ယဝ်ႈဝၢၼ် ၵူၼ်းပဵၼ်ႁူဝ်ၶဝ်ႇၸဵပ်းၶႃႈၼေႃႈ ၵူၼ်းပဵၼ်လိူတ်ႈၶိုၼ်ႈ သၢမ်မဵဝ်းၼႆႉၼေႃႈ။ လၢတ်ႈငၢႆႈငၢႆႈ ပေႃးဝႃႈယၢမ်ႈၵိၼ်ယႃႈသီႇယွမ်ႇမႃးၼမ်ၼႆ မဵဝ်းၼႆႉၶႃႈ မၼ်းတေယဵၼ်းပဵၼ်တႂ်ႁဝ်းၵွႆလႆႈၶႃႈ။ ပေႃးႁဝ်းၵိၼ်ယႃႈသီႇယွမ်ႇၵႂႃႇၼမ်ၵႂႃႇတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ယႃႈသမုၼ်ၽႆးၵေႃႈမိူၼ်ၵၼ်ၶႃႈ။ ပေႃးဢမ်ႇႁူႉၸၵ်းမဵဝ်းၶႃႈၼေႃႈ လႃႈလီႈၵိၼ်ၵႂႃႇၼမ်ၼမ်ၵေႃႈဢမ်ႇလႆႈၶႃႈ။ တႂ်ၼႆႉၵေႃႈၵွႆလႆႈမိူၼ်ၵၼ်ၼေႃႈ။ ပေႃးဝႃႈပဵၼ်ထႅင်ႈမဵဝ်းၼိုင်ႈ ၶႂ်ႈၽၢၵ်ႇမွၵ်ႇလၢတ်ႈထိုင် ပီႈပီႈႁဝ်းၶဝ် ၼွင်ႉၼွင်ႉႁဝ်းၶဝ်ၶႃႈၼေႃႈ။ ပေႃးဝႃႈယႃႈၼႂ်းဢွၼ်ႇလၢႆးၼႆႉၶႃႈၼေႃႈ တီႈပိူၼ်ႈၶၢႆၼႂ်းဢွၼ်ႇလၢႆးၼႆႉၼေႃႈ မိူဝ်ႈလဵဝ်ၼႆႉ မၼ်းၼမ်ၼႃႇပူၼ်ႉတီႈၼေႃႈ။ တူဝ်လႂ်ၵေႃႈယဝ်ႉၶႃႈ ပေႃးပိူၼ်ႈမွၵ်ႇဝႃႈ တူဝ်ၼႆႉယႃလႆႈၵူႈၸိူဝ်ႉၵူႈမဵဝ်းၼႆႉ မၼ်းပဵၼ်လႆႈၶႃႈၼေႃႈ။ ဢၼ်တီႈၶူးသွၼ်ဢဝ်မႃးၶၢႆၼႆႉၶႃႈ မၼ်းပဵၼ်ယႃတူဝ်လႂ်တူဝ်ၼၼ်ႉၶႃႈ တူဝ်လႂ်တူဝ်ၼၼ်ႉ တတ်းတတ်းဝႆႉ မဵဝ်းၼိုင်ႈမၼ်းယႃပူၼ်ႉလႆႈမွၵ်ႈသီႇႁႃႈ သၢမ်သီႇမဵဝ်းၶႃႈၼေႃႈ။ ပေႃးၽႂ်မွၵ်ႇဝႃႈ တူဝ်ၼႆႉလႄႈ ယႃလႆႈပဵၼ် 40-50 မဵဝ်း ပဵၼ်ဢွၵ်ႇၵူႈၸိူဝ်ႉၵူႈမဵဝ်း ဢၼ်ၼၼ်ႉၸဝ်ႈၶႃႈ။ ပိၵ်ႉသမ်ႉဝႃႈ ႁၼ်ပဵၼ်မိူၼ်ၸိူင်ႉဝႃႈ ပဵၼ်ဝီႇတီႇဢူဝ်ႇ ပဵၼ်ရီႇဝိဝ်း ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ယႃႇပေၵိုင်ႉၵၢင်ႉယုမ်ႇ။ ဢၼ်ၼႆႉ ႁႂ်ႈပၼ်သတိ ႁႂ်ႈၵူႈၵေႃႉ ၼွင်ႉၼွင်ႉၶဝ် ႁႂ်ႈလႆႈၸဵၼ်ႇၸႃးလီလီ တေသိုဝ်ႉယႃတူဝ်လႂ်ၼႆႉၼေႃႈ။ ၶူးသွၼ်ဢဝ်မႃးၶၢႆၼႆႉ တူၺ်းယဝ်ႉတူၺ်းထႅင်ႈၶႃႈ တူၺ်းယဝ်ႉတူၺ်းထႅင်ႈ ၵူဝ်ၵႂႃႇၺႃးဢၼ်လီမၼ်းၶႃႈၼေႃႈ။ ၼႂ်းဢွၼ်ႇလၢႆးၼမ်ၼႃႇ ၼွင်ႉၼွင်ႉႁဝ်းၶဝ် တေဢမ်ႇလႆႈၸၢမ်းၽိတ်းၸၢမ်းထုၵ်ႇ ပေႃးဝႃႈမႃးထၢမ်တီႈၶူးသွၼ်ၼႆႉၼႃႇ။ ၵွပ်ႈပိူဝ်ႈဝႃႈ ၶူးသွၼ်ၶၢႆမႃးလၢႆပီယဝ်ႉၼႃႇ ၶၢႆမႃးလၢႆပီယဝ်ႉၵေႃႈ ပဵၼ်ဢၼ်လီလီလၢႆလၢႆ တီႈဢၼ်ၶူးသွၼ်ဢဝ်မႃးၶၢႆယဝ်ႉၵေႃႈ လွတ်ႈၽေးလွတ်ႈလၢၼ်ႇၵူႈဢၼ်ၼႃႇၼွင်ႉၼႃႇ။ ၼွင်ႉၼွင်ႉႁဝ်းၶဝ် ပႃႈပႃႈႁဝ်းၶဝ် တီႈဢၼ်မႃးႁၼ်ယူႇၼႆႉ ၶူးသွၼ်ဝႆႉမိူၼ်ၼင်ႇပဵၼ်ၵူၼ်းႁိူၼ်းလဵဝ်ၵၼ်ႁဵတ်းၼၼ်ၶႃႈၼေႃႈ။ ဢေႃႈၶႃႈ။